မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ တီႈၶူဝ်မၢႆ 1 တႃႈၶီႈလဵၵ်း မႄႈသၢႆၼႆႉ ၵူၼ်းမိူင်းၸိူဝ်းလုၵ်ႉၾင်ႇမိူင်းမၢၼ်ႈသေ တေလတ်းၶၢမ်ႈၶူဝ်ၶဝ်ႈလႄႇၼႂ်းမိူင်းထႆးၼၼ်ႉ လႆႈပၼ်ငိုၼ်းတီႈၸဝ်ႈၼႃႈတီႈၾၢႆႇမိူင်းမၢၼ်ႈၼမ်ႁႅင်း သင်ဢမ်ႇမီးဝႂ် UID Smart Card ၼႆ ယိင်ႈၶႅၼ်းလႆႈပၼ်ၼမ်လိူဝ်။ ယွၼ်ႉၼၼ် ၵူၼ်းမိူင်းမၢင်ၸိူဝ်းလႆႈသဵင်ႈငိုၼ်းၼမ်လႄႈ ယၢပ်ႇၵိၼ်းတႃႇပၼ်သေၶဝ်ႈၾင်ႇမိူင်းထႆးၼႆၶႃႈ။ ႁဝ်းႁႄႉၶၢမ်ႈၶူဝ်လႃႇၼႆ ႁဝ်းၵေႃႈႁဵတ်းဝႆႉ 7 ဝၼ်း ၸူဝ်ႈၶၢဝ်းၵေႃႈ ၶၢမ်ႈမႃးလႄႈ လႆႈ 7 ဝၼ်းၼႆၵေႃႈ ၶိုၼ်းဢွၵ်ႇမိူဝ်းႁဵတ်းၼႆဢေႃႈ။ ပေႃးၶဝ်ႈမႂ်ႇမႂ်ႇၵေႃႈ ပေႃးမီး Smart Card ၵေႃႈ မၼ်းတေသဵင်ႈငိုၼ်းထႆးၼႆႉ 250 လႆႈငိုၼ်းမၢၼ်ႈၼႆႁဵင်ႁဵတ်းၼႆဢေႃႈ။ ပေႃးဢမ်ႇမီးၼႆ မၼ်းပၵတိဢႃႈ မၢင်ဝၼ်းၵေႃႈသဵင်ႈၼႃႇ မၢင်ဝၼ်းၵေႃႈသဵင်ႈဢေႇႁဵတ်းၼႆဢေႃႈ မၼ်းလႅဝ်းတႄႇၼၼ်ႉၶႃႈၼႃႇ။ ယႃႇပေႃး မွၵ်ႇပေႃႈမႄႈႁဝ်းၵႆႉႁၼ်ၶႅၵ်ႇပီႈၼွင်ႉပိူၼ်ႈၶႂ်ႈၵႂႃႇႁႃပီႈႁႃၼွင်ႉ ၼိုင်ႈၵမ်းၼိုင်ႈၵမ်းၼႆႉ မၼ်းၵေႃႈ ၶဝ်တေပၼ်ငိုၼ်းၸၢႆႇၵၼ်ၼႆ ၸိူင်ႉၼႆ ႁႂ်ႈၵႂႃႇႁၼ်တႃတႄႉ ၶိုၼ်းဢွၵ်ႇမႃး ၶိုၼ်းၼွၼ်းတၢင်းၸိူင်ႉၼႆ ပေႃးပိူၼ်ႈမီး Smart Card ၼႆ လႆႈၸၢႆႇ 400 ၼႆၼႆႉ မၼ်းၼမ်ႁႅင်းၼႃႇ ပိူၼ်ႈၵေႃႈၵူၼ်းမီးငိုၼ်းၼၼ်ႉၶႃႈၼႃႇၼေႃႈ။ ပေႃးပဵၼ်ၸိူင်ႉၼၼ်ၼႆ မၼ်းပဵၼ်သုၼ်ႇၵၢၼ်ဢိတ်းၶႃႈ ၶဝ်တေၵႂႃႇလီၵဵပ်းၼိုင်ႈၵမ်းၸိူင်ႉၼႆ ၶႃႈ။ ပီႈသႅင် ပီႈသႅင်။ ဢေႃႈ။ ပီႈသႅင် လႆႈငိၼ်းသဵင်မႃးၵႃႈၼႆႉ မိူဝ်ႈၵႆႈၼႆႉ။ လႆႈငိၼ်းၼႃႇ သဵင်လင်ဝႃႈ လင်ႁဝ်းၼႆႉ လီတူၵ်းၸႂ်ၵႃႈၼႆႉ။ ၸဝ်ႈသႅင် ငိၼ်းၶၢဝ်ႇမၼ်းဝႃႈ ၽႂ်ၵႂႃႇၽႃႇၺႃးၼၼ်ႉ။ မိူဝ်ႈၵႆႈလႆႈငိၼ်းၶၢဝ်ႇဝႃႈ ဝူဝ်းၶဝ်တင်းပိူၼ်ႈၵႂႃႇၽႃႇၺႃးဝႃႈၼႆၼႆႉ ဝူဝ်းၼႆႉတၢႆၵမ်းသိုဝ်ႈၼႆဝႃႈ။ ၵတ်ႉၵၢၼ်ၸႂ်ၵူၼ်းၼႃႇၼေႃႈ။ ဝူဝ်းၶဝ်လႆႈသုမ်းမႃးယူႇၼၼ်ႉ ပၼ်ၼၼ်ႉတႄႉ။ ၸွမ်းၼၼ်ၶႃႈ ယၢမ်ႈလဵပ်ႈႁဵၼ်းမႃးၵမ်ႈၽွင်ႈၼၼ်ႉၼႃႇၼေႃႈ မၢၵ်ႇၼႆႉတႄႉ ၵႆႉၵိုတ်းၶၢင်ႉဝႆႉ ၸွမ်းပိုၼ်ႉတီႈဢၼ်ယၢမ်ႈပဵၼ်ပၢင်တိုၵ်းၸိူဝ်းၼႆႉၼႃႇ ယဝ်ႉၵေႃႈ မိူၼ်ၸိူင်ႉ ၸွမ်းတပ်ႉၵဝ်ႇၼႆႉ ၶူၺ်လိၼ်ၵဝ်ႇ ၵွင်ၾႆးၵဝ်ႇၸိူဝ်းၼႆႉၵေႃႈ ၵႆႉမီးမၢၵ်ႇၵိုတ်းၶၢင်ႉပႃးၼၼ်ႉၼႃႇၼေႃႈ ယဝ်ႉၵေႃႈ မိူၼ်ၸိူင်ႉ ပေႃးပဵၼ်ပိုၼ်ႉတီႈဢၼ် သိုၵ်းၶဝ်မႃးပွႆႇမၢၵ်ႇႁေ ႁိူၼ်းၵွႆၸိူဝ်းၼၼ်ႉၵေႃႈ ၼႂ်းႁိူၼ်းၵွႆၸိူဝ်းၼၼ်ႉၵေႃႈ ၸၢင်ႈမီးမၢၵ်ႇဢၼ်ပႆႇတႅၵ်ႇမူတ်းႁေ ၵိုတ်းၶၢင်ႉဝႆႉၸိူဝ်းၼၼ်ႉၵေႃႈ ၸၢင်ႈမီးၼၼ်ႉၼႃႇၼေႃႈ။ ၸႂ်ႈဢေႃႈ။ ယဝ်ႉၵေႃႈ မိူၼ်ၸိူင်ႉမၼ်းတေမီးထႅင်ႈဢေႃႈ ပေႃးဝႃႈပဵၼ်ၸွမ်းသဵၼ်ႈတၢင်းၵဝ်ႇ သဵၼ်ႈတၢင်းႁၢမ်းၸိူဝ်းၼႆႉၵေႃႈ ထုၵ်ႇလီၾၢင်ႉ။ သဵၼ်ႈတၢင်းၸိူဝ်းၼၼ်ႉၵေႃႈ ၵႆႉမီးမၢၵ်ႇဢၼ်ပိူၼ်ႈႁၢင်ႈၵၢင်ဝႆႉ ၼၼ်ႉၵေႃႈ ၵိုတ်းၶၢင်ႉဝႆႉၸိူဝ်းၼၼ်ႉၼၼ်ႉၼႃႇၼေႃႈ။ ၵွပ်ႈၼၼ် ပေႃးႁဝ်းတေၵႂႃႇမႃးၸွမ်းသဵၼ်ႈတၢင်းၸိူဝ်းၼၼ်ႉၵေႃႈ ထုၵ်ႇလီၾၢင်ႉဢေႃႈ။ ဢေႃႈ ပေႃးၼၼ်တႄႉ ႁဝ်းၶႃႈ လူဝ်ႇလႆႈမေႃၾၢင်ႉတႄႉတႄႉဝႃႈၶႃႈၼေႃႈ။ ၸႂ်ႈဢေႃႈ ၸႂ်ႈဢေႃႈ။ ၶႃႈ ၶႃႈ။ ဢေႃႈ ၸႂ်ႈတႄႉဝႃႈ မိူၼ်ပီႈၶဝ်ဝႃႈၼၼ်ႉၼေႃႈ မိူဝ်ႈလဵဝ် တၢင်းႁဝ်းယူႇၼႂ်းထိူၼ်ႇၼႂ်းပႃႇၼႆႉ ႁဝ်းၼိုင်ႈၶႅၼ်း ထုၵ်ႇလီၾၢင်ႉတႄႉတႄႉဝႃႈ ဝႃႈဢမ်ႇၸမ်ပၢင်တိုၵ်းၼၼ်ႉၼေႃႈ။ ဢေႃႈ ၼၼ်ႉၼႃႇၶႃႈ မိူၼ်ၸိူင်ႉ ပေႃးပီႈႁဝ်းၵႂႃႇႁၼ်မၢၵ်ႇဢၼ်ပႆႇတႅၵ်ႇဝႆႉၸိူဝ်းၼၼ်ႉၵေႃႈ ဢမ်ႇထုၵ်ႇလီၵႂႃႇယူႇၸမ် ၵႂႃႇယိပ်းတူၺ်းၼၼ်ႉၼႃႇၼေႃႈ။ မၢၵ်ႇဢၼ်ဢမ်ႇပႆႇတႅၵ်ႇမူတ်းမူတ်းႁေ ၵိုတ်းဝႆႉၵူၼ်ႈမၼ်းၸိူဝ်းၼႆႉၵေႃႈ ဢမ်ႇထုၵ်ႇလီၵႂႃႇဢဝ်မႃးလဵၼ်ႈ မႃးယိပ်းတူၺ်း ႁဵတ်းႁိုဝ်ၼႆ ဢၼ်ပႆႇတႅၵ်ႇၸိူဝ်းၼၼ်ႉၵေႃႈ ၸၢင်ႈ မၼ်းတေၸၢင်ႈတႅၵ်ႇထႅင်ႈၵမ်းၼၼ်ႉၼႃႇၼေႃႈ။ ယၢမ်းလဵဝ် ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်း ၾၢႆႇႁဵတ်းဝႂ်ၶၢမ်ႈၶူဝ်လႄႈ ၾၢႆႇၵုမ်းထိင်းၶဝ် ၵဵပ်းငိုၼ်းလိူဝ်ဝႆႉ ၸွမ်းၼင်ႇပိူင်ၵဵပ်းငိုၼ်း ဢၼ်တမ်းဝၢင်းပဵၼ်တၢင်းၵၢၼ်။ ၸွမ်းၼင်ႇပိူင်ပဵၼ်တၢင်းၵၢၼ်ၼႆႉ ၾၢႆႇမိူင်းမၢၼ်ႈ တေလႆႈၵဵပ်းတီႈၵူၼ်းမိူင်း ငိုၼ်းမၢၼ်ႈ 1000 ၵျၢပ်ႈ ဢမ်ႇၼၼ် ငိုၼ်းထႆး 20 ဝၢတ်ႇၵူၺ်းၼႆၶႃႈ။ တင်ႈတႄႇႁဝ်း တီႈၵႂႃႇၶၢမ်ႈၼႆႉ ႁဝ်းၶိုၼ်းပိုတ်ႇ ႁဝ်းၶိုၼ်းၼႆႉ ၵုင်ႇမၢၼ်ႇ ပဵၼ်ၸိူင်ႉၼႆဢေႃႈၶႃႈ။ မၢင်ဝၼ်းၵေႃႈ တေဢဝ် 200 ၼၼ်ႉ မၢင်ၵေႃႉၶဝ်တေဢဝ် 100 ၵေႃႈ မၢင်ၵေႃႉၶဝ်တေဢဝ် 200 မီးၸိူင်ႉၼႆၶႃႈ။ သူၼ်ႇဢၼ်တီႈႁဵတ်းဝႂ်ၶဵဝ်တႄႉ ၵုင်ႇမၢၼ်ႇ တိုၵ်ႉလႆႈပၼ်ဢေႃႈ။ ပေႃးဝႃႈႁဝ်းမီးသမၢတ်ႉၵၢတ်ႉၵေႃႈ ႁဝ်းပႆႇယၢမ်ႈၶဝ်ႈ တေပွၵ်ႈ တေလႆႈပၼ် တီႈႁဵတ်းဝႂ်ၶဵဝ်ၼၼ်ႉ 100 တီႈ 2100 ၶႃႈ။ ပေႃးၵူၼ်းယၢမ်ႈၶဝ်ႈတႄႉ သဵင်ႈငိုၼ်းမၢၼ်ႈ 1000 တႄႇဝႃႈ ပေႃးတီႈ 20,000 ၼၼ်ႉ ပေႃးႁဝ်းဢမ်ႇမီးၵၢတ်ႉၶဝ်ႈ ႁဝ်းယၢမ်ႈမႃးၵေႃႈယဝ်ႉ ဢမ်ႇယၢမ်ႈမႃးၵေႃႈယဝ်ႉ တိုၼ်းတေလႆႈပၼ် 100။ ဢမ်ႇမီးသမၢတ်ႉၵၢတ်ႉၼႆ တေလႆႈပၼ် တီႈႁဝ်းႁဵတ်းဝႂ်ၶဵဝ်ၼၼ်ႉ 200 တီႈ 20,000 ၼၼ်ႉ 200 ဢေႃႈ တင်းမူတ်းတေပဵၼ် 400 ၶႃႈ။ မိူၼ်ၼင်ႇ ၵူၼ်းမိူင်းၸိူဝ်းၸႂ်ႉတိုဝ်း ပပ်ႉၶၢမ်ႈမိူင်း ၽၢတ်ႉသ်ပွတ်ႉ မီးဝီႇသႃႇလီငၢမ်းၸိူဝ်းၼၼ်ႉသေ တေပႆၶဝ်ႈၸွမ်းလၢၼ်ႇတႃႈၶီႈလဵၵ်း မႄႈသၢႆၼႆႉၵေႃႈ သင်ဢမ်ႇၸႂ်ႈၵူၼ်းမိူင်းၸိူဝ်းယိပ်းမၢႆ ၾၢင် 13 ထပ်း ဢမ်ႇၸႂ်ႈၵူၼ်းၼႂ်းမိူင်းတႆးၼႆ လႆႈပၼ်ငိုၼ်းလိူဝ်ထႅင်ႈၼႆၶႃႈ။ လႆႈပၼ်ၼႆ လႆႈပၼ်ၵၼ်ၼမ်ၼမ်ဢေႇဢေႇတႄႉ။ ပၢတ်ႉသ်ပွတ်ႉၶၢမ်ႈတႄႉ ၵႃႈၶၼ်ၼၼ်ႉ မၼ်းတေမီး မၼ်းမိူၼ်ၵၼ်ၼႃႇၼေႃႈ။ တင်းၵူၼ်းမိူင်းမၢၼ်ႈၼႆႉ ၵူၼ်းမိူင်းႁဝ်းဢေႇၼႆႉ ပေႃးပဵၼ်ၵူၼ်းမိူင်းႁဝ်း ပေႃးပဵၼ် 13 မျၢၼ်းၸဝ်ႈၼႆႉ လႆႈၵေႃႈ ၶၢမ်ႈမႃးၵေႃႈ ဢမ်ႇသဵင်ႈႁၢင်ႈၵဝ်ၶႃႈ။ ႁဝ်းၼႄလႆႈမူတ်းမူတ်း။ ပေႃးလႃႈ သိုဝ်ႈသိုဝ်ႈတႄႉ ၶွင်မိူင်းမၢၼ်ႈၼႆႉ ပိူၼ်ႈပိၵ်ႉဝႆႉဢႃႈ ပိူၼ်ႈပၼ်ၶိုၼ်ႈၼႂ်းမိူင်းမၢၼ်ႈ ပေႃးမႃးဢွၵ်ႇတၢင်းတႃႈၶီႈလဵၵ်း တေလႆႈသဵင်ႈယူႇၶႃႈ။ မွၵ်ႈ 7-8,000 ၼႆၶႃႈၼႆႉ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ႁဝ်းၶႃႈၶတ်းၸႂ်ၵပ်းသိုပ်ႇၾၢႆႇၽူႈမီးပုၼ်ႈၽွၼ်းၶဝ်ယူႇသေတႃႉ တိုၵ်ႉမီးလွင်ႈယၢပ်ႇဝႆႉ။ မိူၼ်ၼင်ႇၾၢႆႇၽူႈမီးပုၼ်ႈၽွၼ်းၵုမ်းၵမ်ၶဝ်ႈဢွၵ်ႇၶူဝ်တႃႈၶီႈလဵၵ်းမႄႈသၢႆၼႆႉ လၢတ်ႈတီႈသိုဝ်ႇၶၢဝ်ႇၼႂ်းပိုၼ်ႉတီႈဝႃႈ ဢမ်ႇလႆႈမီးၵၢၼ်ၵဵပ်းငိုၼ်းၵူၼ်းၸိူဝ်းဢမ်ႇမီးၵၢတ်ႉသီၶၢဝ်ဢၼ်ၾၢႆႇထႆးႁဵတ်းပၼ်လႄႈ ဢမ်ႇလႆႈဢဝ်ငိုၼ်းၵူၼ်းဢမ်ႇမီးသမၢတ်ႉၶၢတ်ႉသေပၼ်ၵႂႃႇ။ ယူႇတီႈၵူၼ်းမိူင်းပိုၼ်ႉတီႈၶဝ်တႄႉ တိုၵ်းသူၼ်းႁႂ်ႈၵဵပ်းၸွမ်းပိူင်ဢၼ်တမ်းဝႆႉၵူၺ်းၼႆၶႃႈ။ ၼႂ်းပိူင်မၼ်း ဢၼ်ၼၼ်ႉတႄႉ တႅမ်ႈတႄႉ ၶဝ်လႆႈတႅမ်ႈဝႆႉ မၵ်းမၼ်ႈဝႆႉတီႈလႂ် ၵူၼ်းၶဝ် ၶဝ်ဢဝ်ဢွၵ်ႇၶိုၼ်ႈမႃး ပိူၼ်ႈၵေႃႈတေႁူႉၵၼ်ဝႃႈ တေလႆႈပၼ်ၸိူင်ႉၼႆ ၶဝ်ၸင်ႇယွၼ်းဢဝ် ယွၼ်းဢဝ်ၸိူင်ႉၼၼ်ၼေႃႈ။ ပေႃးဢဝ် မိူၼ်ၸိူင်ႉႁဝ်းပဵၼ်ၵူၼ်းမိူင်း ႁဝ်းၶၢမ်ႈၶူဝ်ၵႂႃႇတႄႉ ဢမ်ႇလႆႈပၼ်ၼၼ်ႉၶႃႈၼေႃႈ မၼ်းၵိုင်ႇတၢၼ်ႇၼၼ်ႉၶႃႈၼေႃႈ။ တီႈတႄႉ ႁဝ်းပဵၼ်ၵူၼ်းတၢင်းမိူင်းမၢၼ်ႈ ဝႆႉတၢင်းမိူင်းမၢၼ်ႈ ႁဝ်းမီးၶေႃႈၵူၼ်းၼႆႉ တၢင်းမိူင်းမၢၼ်ႈ ႁဝ်းသမ်ႉၵဵပ်းငိုၼ်းႁူဝ်လွႆးႁႂ်ႈၼၼ်ႉ ၼၼ်ႉၶႃႈၼေႃႈ။ ၵေႃႈပူၼ်ႉမႃးၼႆႉ 20 ဝၢတ်ႇလႃႈ 50 ဝၢတ်ႇလႃႈ ၸိူင်ႉၼႆ လႆႈယင်းၵိုင်ႇတၢၼ်ႇၼၼ်ႉၶႃႈၼေႃႈ။ ၽႃႈပဵၼ်ၵွၼ်ႇလႆႈၼႆႉ ၶႂ်ႈႁႂ်ႈပဵၼ်ၸိူင်ႉၼၼ် ၶဝ်ငၢႆႈ ၶဝ်ၵေႃႈပႆသဵင်ႈငိုၼ်းၼမ်ၸိူင်ႉၼၼ်ၼေႃႈ။ ၵူၼ်းမိူင်းပိုၼ်ႉတီႈ ယင်းလၢတ်ႈထႅင်ႈဝႃႈ ဝၢႆးသိုၵ်းမၢၼ်ႈယိုတ်းမိူင်းမႃး ၶၢဝ်းတၢင်း 6 ပီၼႆႉ ယွၼ်ႉငဝ်းလၢႆးၼႂ်းပိုၼ်ႉတီႈ ဢမ်ႇၼိမ်သဝ်း ၵၢၼ်ႁႃၵိၼ်လဵင်ႉတွင်ႉ ယၢပ်ႇၽိုတ်ႇလႄႈ ၵူၼ်းဝၢၼ်ႈၵူၼ်းမိူင်း ၸဵမ်ၵူၼ်းၼုမ်ႇၶဝ် ဢွၼ်ဢွၵ်ႇယၢၼ်ႁိူၼ်းယေး ႁႃတိုဝ်ႉတၢင်း တႃႇဢၼႃႇၵၢတ်ႈမိူဝ်းၼႃႈၸဝ်ႈၵဝ်ႇ။ ဢၼ်ၾၢႆႇၽွင်းငမ်း ၶႃႈႁၢပ်ႇၵၢၼ်သိုၵ်းမၢၼ်ႈၶဝ် ၵဵပ်းၶွၼ်ႇယွၼ်းငိုၼ်းၵူၼ်းမိူင်း ၸွမ်းၵဵၵ်ႉလၢၼ်ႇ ၸွမ်းသဵၼ်ႈတၢင်းသၢႆတၢင်းၸိူဝ်းၼႆႉၵေႃႈ ပဵၼ်လွင်ႈယၢပ်ႇထႅင်ႈဢၼ်ၼိုင်ႈ။ ယွၼ်ႉၼၼ် တႃႇတေယူႇၼႂ်းပိုၼ်ႉတီႈသေ ႁႃၵိၼ်လဵင်ႉတွင်ႉၵႂႃႇမိူဝ်းၼႃႈ ၶၢဝ်းယၢမ်းၼၼ်ႉ ယိင်ႈၶႅၼ်းယၢပ်ႇမႃး ၵူႈမိူဝ်ႈၵူႈဝၼ်းၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ ၶႃႈႁဝ်း ၶုၼ်ၶိင်းၶႃႈဢေႃႈ။ မႂ်ႇသုင်ၶႃႈ။